ၸိူင်းႁူဝ်ၼႆႉ ၵိုင်ႇတၢၼ်ႇတွၼ်ႈတႃႇ ပၢၼ်သႅၼ်း ဢႃႇယု 18 ၶိုၼ်ႈၼိူဝ် ၵွပ်ႈပိူဝ်ႈဝႃႈ တေမီးပႃးႁၢင်ႈလႄႈသဵင် ဢၼ်ဢမ်ႇၵိုင်ႇတၢၼ်ႇတွၼ်ႈတႃႇလုၵ်ႈဢွၼ်ႇ။ ၸိူင်းပွတ်းဢွၼ်ႇတႆးၵေႃႉလီတွၼ်ႈ မဝ်းတေႃႇမဝ်း မၢႆ 3 ၸူၼ်ၺႃးၸူၼ်။ မႃး ၵိၼ်လဝ်ႈ ဢမီး ဢီးသင်ၵပ်း။ လွႆးလွႆးဢႃႈ လွႆးလွႆးဢႃႈ။ ၶိူဝ်းယႂ်ႇဢီး ၶိူဝ်းယႂ်ႇၶီႈၼေႃႈ ဢီးၸႂ်ၵေႃႈဢီးၼိုင်ႈဝႃႈ။ ၵဝ်ဢီးၼႆႉၼႃႇ မႂ်း ၶိူဝ်းယႂ်ႇၵဝ်ဝႆးလေႃႈ။ ဢၢႆႈ ၵမ်း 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 ၵမ်း။ ဢီးသင်ဢႃႈ။ မႃး မႃးၼႆႉၵပ်း မႃးၼႆႉၵပ်း။ ယႃႇၵမ်းႁႂ်ႈၵဝ်ၵမ်းယိပ်းဢဝ်ၵမ်းလူမ် ၵႂႃႇတွၵ်ႇမီးလႃႈၼႆႉ။ မႃးၼႆႉၵပ်း။ တႄႉဝႃႈ မၼ်းၸႂ်ႈတၢင်းပုၼ်ႉတၢင်းၼႆႉ ၵမ်းမႃး။ ႁဝ်းမီးၵၢၼ်လၢတ်ႈႁဝ်း ႁႃးမိူဝ်ႈၽုၵ်ႈၼႆႉၵေႃႈဝႃႈၼႆ။ မီးယူႇဢႃႈ တီႈသဵင်မိူဝ်ႈၵႆႈ တမ်းၸၢႆႇၵႃႈပိူၼ်ႈ ၵေႃႈၸူၵ်းဝႆႉၵမ်းၼိုင်ႈ။ ၵဝ်ၵေႃႈမီးၼေႃႈ။ မီးၶႃႈ မီးယူႇၶႃႈ မီးၶႃႈ။ ပေႃးဢမ်ႇပေႃး ႁဝ်းၸူၼ် ႁဝ်းၸူၼ် ႁဝ်းၸူၼ်ဢဝ်ၵႂႃႇ ၼင်ႇၼၼ်။ တေၵႂႃႇၸူၼ်ၽႂ် ဢၢႆႈၼႆႉ။ ၼင်ႇၼၼ်ၼႆႉ မၼ်းမီးၵူၼ်းသွင်ၵေႃႉၼေႃႈ ၶိုၼ်း ၵူၼ်းသွင်ၵေႃႉ။ ဢေႃႈ သီႇၵေႃႉလႃႈ မႂ်းတေႁဵတ်းၸူၼ်ၼႃႇ။ သီႇၵေႃႉၼႆႉၵေႃႈ ဢမ်ႇႁႃလႆႈဢဝ်။ ၵမ်းပိူၼ်ႈတွင်းႁဝ်းယဝ်ႉယူႇ။ မၼ်းမီးလၢႆးမၼ်းၼေႃႈ။ ႁဵတ်းၼၼ် မၼ်းမီးလၢႆး။ မႃး ႁဵတ်းႁိုဝ်ၼၼ်ႉ။ မႃး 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 ၵႂႃႇတၢင်းလင်။ ဢူဝ်ႈ ႁဵတ်းၼႆဢႃႈ ၵဝ်ၵေႃႈႁူႉၵႃႈႁဵတ်းၼႆတႄႉ မႃး ၵေႃႉၼႆႉၵေႃႈ မႃးၼင်ႈၵႃႈၼႆႉၵမ်း။ ၵေႃႉၼႆႉၵေႃႈမႃး။ ၵေႃႉၼႆႉလႆႈၼင်ႈဢႃႈ။ ၵဝ်တေႁဵတ်းၼႆ မႂ်းၼႃႇ မႃးတူၺ်းလႄႈ။ လႄႈ လႄႈ လႄႈ။ မၼ်းပႆႇတူၺ်းၼႃႇ။ ပေႃးႁဵတ်းၼႆတႄႉ ပေႃးႁဵတ်းၼႆတႄႉ ပိူၼ်ႈတွင်းၼႆၵမ်း။ ႁဵတ်းဢႃႈ။ ပေႃးႁဵတ်း ပိူၼ်ႈတွင်းႁဝ်းဢေႈ။ ႁဵတ်းၼႆၼၼ်ႉၼႃႇ။ မၼ်းလူတ်ႉၵဝ်ၼႆၵေႃႈ မၼ်းပေႃးၶီႈၼႆႉ။ ႁဵတ်းၼႆ ပေႃးႁဵတ်းၼႆတႄႉ ပိူၼ်ႈတွင်းဢႃႈ။ ၶိုၼ်းပႆထၢၵ်ႇၵေႃႈလႃႈ။ ပေႃးႁဵတ်းၼႆတႄႉ ပေႃးႁဵတ်းၼႆတႄႉ ပိူၼ်ႈတွင်းႁဝ်းႁၢႆ။ ႁိူၺ်း တွင်းမႂ်းပဵၼ်ဢၢႆႈလဝ်ႈၶိူဝ်း။ ၵဝ်ပဵၼ်ဢၢႆႈလဝ်ႈလဵင်ႉၼုင်ႈဢၼ်ၼႆႉ။ ႁႃႉ ၸိုဝ်ႈၵဝ်တႄႉၼၼ်ႉၼေႃႈ။ ၵဝ်တမ်းၸွႆႈတူဝ်ၵဝ်။ ၵဝ်ပဵၼ်ၵဝ်ဢၼ်ၼႆႉ။ ႁႃႉ ၵဝ်ပဵၼ်ၵဝ်ဢႃႈ။ ၸင်ႇ မႂ်းပဵၼ်ဢၢႆႈလဝ်ႈလဵင်ႉႁိုဝ်။ ဢၢႆႈလဝ်ႈလဵင်ႉ လဵင်ႉ လဵင်ႉ ၸႂ်ႈ လဝ်ႈလဵင်ႉ ၵဝ်ပဵၼ်ဢၢႆႈလဝ်ႈလဵင်ႉ။ မႃးၸႂ်ႈ မၼ်းပဵၼ်ဢၢႆႈၼၼ်ႉၼိုင်ႈလႃႈ ဢၢႆႈၼၼ်ႉ ဢၢႆႈလမ်ပႄႇပႄႇပူႇလႃႈလႃႈ။ ဢၢႆႈၶမ်းမၢင်ၽေးဢႃႈ ၶမ်းမၢင်ၽေး။ ဝၼ်းၼႆႉတႄႉ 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 ဝၼ်းတွႆႇ ၸႂ်ႈ ၸႂ်ႈ။ ဢဝ် ၵႂႃႇၸတ်းၵၢၼ်ယူႇၼႆႉ။ လႄႈ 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 မၢၵ်ႇၼႃႇ။ လႄႈ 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 ၵမ်းၼႆႉ ၵမ်းၼႆႉ ၵဝ်ႁႃၵႂႃႇထူပ်းမၼ်းၵမ်းၼႆႉ။ မႂ်းထၢင်ႇ မႂ်းပႆထၢင်ႇၵဝ်ၵမ်းၼေႃႈ မႂ်းယႃႇၵေႃႈဝႆႉ ယႃႇမေႃႈၶႃႈ ယႃႇမေႃႈ။ လိုဝ်ႁိုဝ်ၵမ်းၼႆႉ လိုဝ်ႁိုဝ် ဢဝ်ႁိုဝ်ၼႃႇဝႆႉ။ ႁိုဝ်ႁၢႆဝႃႈ ႁိုဝ်ႁၢႆ။ ဢၢႆႈ ႁဝ်းတေမႃး ၸူၼ်သူၼႆႉ။ မႅၼ်ႈယဝ်ႉၼႃႇ ႁဝ်းၵေႃႈပဵၼ်ၸူၼ်ၼၼ်ႉၼႃႇ။ ၸူၼ်ဢီႈသင်ဢႃႈ ၵဝ်ၸႅတ်ႈတူၺ်းမၢႆၽၢင်ၶႃႈလူး။ ဢီႈသင်ဝႃႈ။ ၸႅတ်ႈတူၺ်းမၢႆၽၢင်ၶႃႈ မီး မၢႆၽၢင် ၸႅတ်ႈတူၺ်း။ ဢၼ်ၼၼ်ႉ မၢတ်ႈပုင်ႇတိၼ်ၼႃႇ ဢၼ်ၼၼ်ႉ မၢတ်ႈပုင်ႇတိၼ်ၼႃႇ။ သူလူးတေႃႇမီး။ ဢၼ်ၼၼ်ႉ ပဵၼ်ဢူႈသူၼႃႇ။ ပေႃးၼၼ် ဢူႈထဝ်ႈၶဝ်ၼႃႇ။ ပေႃးၼၼ်ပဵၼ် မၼ်းပဵၼ်ဢူႈထဝ်ႈၶဝ်။ ပေႃးၼၼ်ပဵၼ်ၸူၼ်တင်းၶိူဝ်းသူ။ ၸႂ်ႈ ဢႃႈ မၼ်းလုၵ်ႉမႃးတီႈလႂ်။ ၸွင်ႇၸႂ်ႈဢၼ်ပိူၼ်ႈဝႃႈလုၵ်ႉမႃးတီႈ ပိူၼ်ႈၵႆႉၸူၼ်ၵၼ်တီႈ ဢေးသႃႇၵူၺ်း တၢင်းၵႂႃႇမၼ်း။ ပဵၼ်ပီႈၼွင်ႉၵၼ်ၼႃႇ။ ဝႃႈၼၼ်ၼႃႇ။ ၼႆႉ ၵူၼ်းၼၼ်ႉ ၵေႃႈ ႁဝ်းၸူၼ်ၼႃႇၵေႃႈ မႃး ႁဝ်းၸူၼ်ၼႃႇ။ လူတ်ႉ ဢဝ်မႃး ႁဝ်းမီးလူတ်ႉ ဢဝ်မႃး ႁဝ်းမီးလူတ်ႉ။ ဢဝ်မႃး ဢဝ်မႃး သူယၢင်ႇလၢႆလၢႆၵေႃႈ ဢဝ်မႃးမူတ်းမူတ်း။ မီးယၢင်ႇဝႃႈ လူတ်ႉၵႂႃႇၶၼ် ၵမ်းၼႆႉ ၶိုဝ်း သႂ်ႇၶိုၼ်းၵေႃႈ ဢမ်ႇၶဝ်ႈၽွင်ႈၼႆဝႃႇ။ သႂ်ႇၼႂ်းၽွင်ႈၶဝ်ႈ မႃး ႁဝ်းမီးၼႆႉ ႁဝ်းမီးထင် ႁဝ်းမီးထင် ၼႆႉဢႃႈ ႁဝ်းမီးထင် ဢဝ်မႃး ႁဝ်းမီးဢႃႈ လဝ်ႈႁႃႉ မၼ်းၵေႃႈၵိုတ်းဢိတ်း ပၼ်ၶဝ်လူး ၶဝ် မႃး လဝ်ႈဢႃႈ ၶဝ်မီးထင်ၵေႃႈ ဢဝ်မႃး ၼႃႈ မႃးဝၢင်း ၼႃႈ တေႃႇလႄႈ ဢဝ် မႃးဝၢင်းၼႃႈ ဢဝ် ဢဝ်မႃး ဢဝ်မႃး ဢဝ်သဵင်ႈသဵင်ႈ မၼ်းၸႂ်ႈမဵဝ်းပေႃးလႆႈဝႃႈ ဢၢႆႈမႆႉပွတ်းမၼ်း မႆႉၵေႃႈ ဢေး ၽိုၼ်းလႆႈၼႃႇ မၼ်းမီး ၵဝ်ၸူၼ်ၵိၼ်မႃး ၶၢဝ်းႁိုင်ၼႃႇ ယွၼ်ႉမႆႉၼႆၵေႃႈ ၵေႃႈမီးထႅင်ႈ သဵၶျွၼ်ႉဢၼ်ၼႃႇ ၵဝ်ၵေႃႈ သဵၶျွၼ်ႉဢၼ် ငိုၼ်း ငိုၼ်းမႃးၵႆႉ ၵိုတ်း 500 ၼႆႁႃႉ ၵဝ်မႃး မၼ်းတူၵ်းႁၢႆၵၼ်လႆႈၵမ်ႁူႉ ၸင်ႇႁႂ်ႈႁႃသိုဝ်ႉလႆႈ။ ဢဝ်ၵႂႃႇၶၢႆ ၶၢႆႁဵတ်းၵၢၼ် ဢဝ်ၵႂႃႇ ပီႈၼွင်ႉၵၼ်လႄႈၵေႃႈ ၶဝ်ႁဵတ်းယၢင်ႇၵေႃႈ ပိူၼ်ႈဝႃႈၵေႃႈ ၸိုဝ်ႈယွင်ႈပွႆးတေႃႇၼၼ်ႉ ၶဝ်ဢဝ်မဵဝ်းၼႆႉမႃးၶၢႆယူႇ။ မႃး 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 ႁဝ်း ႁဝ်း ၸႃႉမႄႈ မႃး ႁဝ်းၵေႃႈမီးသိူဝ်ႈၽိုၼ်ၼႆႉၼႃႇ။ ဢဝ်လႃႈ ၼၼ်ႉၶဝ်တိုၵ်ႉသိုဝ်ႉမႃးမိူဝ်ႈ ၶဝ်တိုၵ်ႉၸူၼ်မႃးမိူဝ်ႈဝႃးၵႂႃႇၼႃႇ။ မႃးၵေႃႈ ထွတ်ႇၼႃႇ သိုဝ်ႉ။ ဢဝ် မီးၽိုၼ်ၼႃႇ။ ၽဵင်ႇပဵင်းၵၼ် ၽိုၼ်ၼႃႇ။ ႁႃႉ ၵဝ်လႆႈ ၵဝ်ထွတ်ႇယဝ်ႉၼႃႇၵဝ်။ မႂ်းထွတ်ႇၼႃႇ။ ၵဝ်မီးသွင်ၽိုၼ်လႄႈ။ ထွတ်ႇသဵင်ႈလႃႈ မီးမူတ်းမူတ်း လႆႈထွတ်ႇမူတ်းမူတ်းၼႃႇ။ ဢလူဝ်း တၼ်းယဝ်ႉၼႃႇ ၸွႆႈၼေႃႈ။ ၸွႆႈၵၼ်ဢိတ်းၼေႃႈ ၸွႆႈၵၼ်ဢိတ်းၼေႃႈ။ မၼ်း ဢလူဝ်း မၼ်း သဵင်လဵၵ်ႉပႅတ်ႈမႃး မၼ်း ၵဝ်ထွတ်ႇယဝ်ႉၼႃႇၵဝ်။ ၽႂ်ပႆႇထွတ်ႇ။ မႃးမိူင်းလႂ်ၼႃႇ မႃးမိူင်းလႂ်ၼႃႇ။ ၽႂ်ပႆႇထွတ်ႇ။ မိူင်းၶီႇ သြႃႇ။ ၼႆႉ ပႆႇထွတ်ႇၼႃႇ။ ဢဝ်ဝႃႈ ထွတ်ႇမူတ်းမူတ်း ၵဝ်ပႆႇထွတ်ႇယဝ်ႉၼႃႇ။ ထွတ်ႇလႃႈ။ လႄႈ ဢၶိင်ႇမီး ဢၶၢဝ်းယၢမ်းမၼ်း ၶႂ်ႈမီးယဝ်ႉၼႆ။ လႄႈ ၵဝ်တေထွတ်ႇလႄႈ။ ႁိၼ်းလႄႈၵေႃႈ ၶိုၼ်ႈဢဝ်ၼႆမႂ်း။ မႃး မႃး မႃး။ ႁိုဝ် ႁဝ်းတေလႃႈႁိုဝ်။ ၽႂ်တေၵေႃႈ မၼ်းဢဝ်ၼႆၼၼ်ႉၼႃႇ။ ၼၼ်ႉၼႃႇ။ ဢဝ်မူတ်း။ ႁွမ်ၵၼ်ၼႃႇ။ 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 မိူၼ်ၵၼ်သွင်ၽၵ်း။ မႃးလႃႈ။ ႁွမ်လႄႈၶႃႈ။ မႃးလႃႈ။ သူၺ်ႇယိူင်ႈၵဝ်လူး။ ၵဝ်ဢမ်ႇယိူင်ႈသူ။ မႃးလႃႈ။ သူႁဵတ်းမိူၼ်ၵဝ်ၼႆႉႁႃႉ။ ၵဝ်ဢမ်ႇယိူင်ႈသူ။ ႁႅင်းႁွင်ႉမိူၼ်ၵၼ် ၵူႈၵမ်းလႄႈဝႃႈ။ သူယိူင်ႈၵဝ်ၼႃႇ။ မၼ်းလူဝ်ႇလၢႆလၢႆးမၼ်းၼႃႇ။ လၢႆလၢႆးမၼ်း ၵႃႈမၼ်းၼႃႇ ၶိုၼ်ႈၵႃႈမၼ်း။ ဢဝ်လူဝ်ႇၵႃႈၸွႆႈမၼ်း။ ဝႃႈၸွႆႈ။ ထွတ်ႇၵူၺ်းလႃႈ။ ၸွႆႈမႃးၵူၺ်းၼႃႇ။ ၸွႆႈၼႃႇ။ ထွတ်ႇၵူၺ်းၼႃႇ။ ထွတ်ႇ ထွတ်ႇဢဝ်။ ထွတ်ႇ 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 လီဢၢႆပိူၼ်ႈၼေႃႈ။ ဢဝ် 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 လီဢၢႆပိူၼ်ႈ။ ၵေႃႈၼေႃႈ ႁွင်ႉပႃးၵႂၢမ်းၼေႃႈ။ ႁွင်ႉၵႂၢမ်းမႃး။ ၵႂၢမ်းႁၢင်ႈဢႃႈ။ ၵႂၢမ်း သွင် ၵူၺ်း သီႇ။ ႁဵတ်းၼႆၵႂႃႇ မိူၼ်ၼၼ်လႃႇ ၵမ်းၼႆႉ။ ႁိူၺ်း မိူၼ်ၵၼ်ၵႃႈ။ သွင် ၵူၺ်း သီႇ။ ဢိူဝ်ႈ သူၸိူဝ်းၼႆႉ မိူၼ်ၵဝ်ဢီႈၵေႃႉလႆႈ။ ႁိူၺ်း ပႆႇတႃႉ ပႆႇတႃႉ မီးတီႈ ဢဝ် ဢဝ်မႃး။ ဢေႃႈ ႁဵတ်းမိူၼ်ၼႃႇ မိူၼ်ၼႃႇၼႆဝႃႇ။ ဢေႃႈ မိူၼ်ၵၼ်ၼႃႇ။ ဢေႈ မိူၼ်ၼႃႇ။ ဢေႃႈ ငၢႆႈငၢႆႈ ငၢႆႈ မႃး တႃႇမႅတ်ႈၼိုင်ႈ။ တႃႇမႅတ်ႈၼိုင်ႈ။ ၼႆႉ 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 ၼႆႉ။ ၼိုင်ႈ ဢူၺ်း မၼ်းမိူၼ် မၼ်းမိူၼ်မဵတ်ႉတဵမ်ဢႃႈ။ သၢမ် ၵူၺ်း သီႇ။ ၶိုၼ်းသွင်ၵေႃႉလႄႈ မိူၼ်ပိူၼ်ႈ။ ၵေႃႈၼႆႉ ဢႃႇပေႇဢႃႈ ပေႃးၼၼ်။ ဢႃႇပေႇ ဢႃႇပေႇ ဢႃႇပေႇ။ ႁဝ်းၼႆႉ ႁႂ်ႈမိူၼ်ၵၼ်ၼႃႇ မိူၼ်ၼၼ်ၼႆဝႃႇ။ ႁဝ်းတိုၼ်းမိူၼ်ၵၼ်လႄႈ။ ႁဝ်းမိူၼ်ၵၼ်။ ၽႂ်ပဵၼ်ဢၼ်ၼႆႉ ႁဝ်းပေႇ။ ႁဝ်းသၢမ်ၵေႃႉႁဵတ်းၸုမ်းလဵဝ် ႁႂ်ႈၶႃသွင်ၵေႃႉႁဵတ်းၸုမ်းမႄႈ။ ၸူၼ်ႁဝ်းၶိုၼ်းဢဝ်ၼႃႇ။ ဝၢႆး ပေႃးဝႃႈသူၸႂ်ႈလႆႈ ၵဝ်ၼႆႉပဵၼ်ၸူၼ်တႄႉ။ ဢဝ်ဢီႈၵေႃႉလဵဝ်ၵူၺ်းႁႃႉ။ ၵဝ်ၼႆႉပဵၼ်ၸူၼ်တႄႉၼႃႇ။ တႅမ်ႈၸႂ်ဝႆႉ။ မႂ်းလႄႈ ၸွင်ႇၸႂ်ႈၵွင်တႄႉ။ ၵဝ်ၼႆႉပဵၼ်ၸူၼ်တႄႉ။ ၵဝ်ၼႆႉတေမႃးၸူၼ်သူၼႃႇ။ ဢၼ်တႄႉ ၶႂ်ႈယွၼ်းတူၺ်းလႄႈ ၵွင်ၼႃႇ။ ႁဝ်းၵျေႃႇငေႃႈ ၵွင်တႄႉႁႃႉမႃး။ ႁိူၺ်း ႁိူၺ်း ဢဝ်လႄႈ ဢဝ်လႄႈ။ ဢဝ်မႃး ဢဝ် ဢဝ်ပၼ်ၸဝ်ႈၶိုၼ်း။ ဢဝ်တဵင်ႈၶိုၼ်း။ ႁိူၺ်း သူယွမ်းႁၼ်ၼႆလႄႈၵေႃႈ ၵွင်တႄႉမၼ်းၸူၼ်ဢဝ်လူးယဝ်ႉ။ တဵင်ႈ ၶႂ်ႈၸူၼ်ႁႃႉ ပုၼ်ႉၼႃႇ။ ၵေႃႈသူမီးႁႃႉ။ ဢေႃႈ မီး မီးသင်ၶႃႈ။ လႄႈ မီး ဢဝ်ၵၼ်ၼႃႇ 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 ဢဝ်ၵၼ်ၼႃႇ။ သိူဝ်ႈၶႃႈလႆႈယွၼ်း သိူဝ်ႈၶႃႈလႆႈယွၼ်းၶိုၼ်းၼႃႇ။ မၼ်းၶႃႈယွၼ်းၶိုၼ်းသွင်လူး တေဢဝ်ၵႂႃႇပုၼ်ႉၼႃႇ။ ၶႃႈတေယွၼ်းမိူဝ်းတၢင်းၼႃႇ။ ၶႃႈ ၶႃႈယွၼ်းၶိုၼ်းသိူဝ်ႈၽိုၼ်လႆႈၶႃႈယဝ်ႉ။ သိူဝ်ႈလႄႈ ၵႂႃႇ ၵူၺ်းမီးၼႃႇ။ မၼ်း သိူဝ်ႈၵဝ် သိူဝ်ႈၵဝ်ၵေႃႈ သိူဝ်ႈၵဝ်ၵေႃႈပႃးၼႃႇ။ တဝ်ႈ တဝ်ႈ ဢဝ် တဝ်ႈ တဝ်ႈ လဝ်ႈၼႆၼႃႇၶႃႈ။ ယွင်ႈၼႃႇလူး။ ၼၼ်ႉၵေႃႈမီးဢႃႈ။ မၼ်း ငိုၼ်းၶႃႈတူၵ်းၼႂ်းထူင်ပီႈဢၢႆႈ ငိုၼ်း။ ဢဝ်ပႆလႄႈ တဝ်ႈလူး။ ငိုၼ်းၶႃႈတူၵ်းၼႂ်းထူင်။ မၼ်းပဵၼ်ၸူၼ်ၼႆၶႃႈၼႆႉ။ သူထၢင်ႇဢဝ်ၸူၼ်ၼႆႉၵိၼ်လႄႈ မႃးပႃးတႃႇလႄႈၼႃႇ။ ႁႃႉ မၼ်းၼႆႉၼႃႇ ပႃးလႄႈၼႃႇ။ ၼႅတ်ႈၵႂႃႇၵႃႈလႃႈ။ ဢဝ်ၵႂႃႇ ဢဝ်ၵႂႃႇၵႃႈလႃႈ။ မၼ်းၸႂ်ႈၸူၼ်ဝၢၼ်ႈႁဝ်းၼႆႉ မၼ်းမၵ်ႉလဝ်ႈၼႆႉ။ ပီႈၸၢႆး ဢဝ်ၵူၼ်းဝၢၼ်ႈလဵဝ်ၵၼ်။ ဢဝ်လူတ်ႉၼၼ်ႉၵႂႃႇလႃႈ ၵူၼ်းၵိၼ်လဝ်ႈၼႃႇ ၵူၼ်းၵိၼ်လဝ်ႈၼႃႇ။ ဢူဝ်ႈၶႃႈ ၵူဝ်ၵေႃႈဢဝ် ဢဝ်လူတ်ႉၵႂႃႇၵႃႈလႃႈ။ ဢဝ်ၵႂႃႇၵႃႈလႃႈ။ ၼႆႉလႃႈ သူမ်ႈမႃးလႃႈ ပၼ်ၵေႃႈလႃႈ သူမ်ႈပၼ်ၵေႃႈ။ ဢေႃႈ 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 မၼ်းလႆႈဢဝ် ၶႃႈ ဢမ်ႇလႆႈႁၢင်ႈဢေႈ မၼ်းလႆႈ ၶႃႈဝႃႈ မၢၵ်ႇၽူင်ၶႅမ်ႉယႃႉပၼ်ၶၢႆဢိတ်းၼႃႇ။ ၼူႉသူႉလူတ်ႉၵေႃႈၼႃႇ။ မၼ်းလႆႈဢဝ် မၼ်းၼႃႇ ၶႃႈလႆႈမၢၵ်ႇၽူင်ၼႃႇ ၶႃႈလႆႈ။ ၵႂႃႇ ၵႂႃႇ ယႃႇမႃးၸမ်ဢႃႈ။ ၶႃႈပဵၼ်ၸုမ်းလဵဝ်ၵၼ်ၼႆႉၼႃႇ။ ဢဝ်တႃမိုဝ်းဢဝ် ထုပ်ႉပၼ်မၼ်းၵမ်းၼႆဝႃႇ။ ယဵၼ်ၼႃႇပီႈလႄႈ။ ၵေႃႈႁႂ်ႈမၼ်းသုမ်းၵေႃႈ ဢၢႆႈၵွင်ပၼ်ၵႂႃႇမႃးႁူဝ်ၼႆႉ။ ဢဝ်တႃမိုဝ်းဢဝ် ထုပ်ႉပၼ်မၼ်းၵမ်းဝႃႇ။ သင်မၼ်းပၢင်ၵွင်လႄႈ ၵေႃႈႁႃမႃးမိူၼ်ၵၼ်ၼႃႇ။ ၵမ်းၼႆႉ ၵဝ်လႆႈမႃးႁူဝ်ၼႆႉ ၵေႃႈလႆႈ။ မၼ်းပဵၼ်ၽႂ်ၼႃႇ။ မၼ်းပဵၼ်ၵဝ်ယူႇ။ မၼ်းပဵၼ်ႁႃႉ။ မၼ်းပဵၼ်ၵဝ်။ သင်ပဵၼ်ၵူၼ်းၸၢႆးလႄႈ ၵႂႃႇပႅတ်ႈ။ ပႃးၵူၼ်းဢဝ်မိူဝ်ႈၵၼ်ၼႃႇ။ ၽူႈလႂ်ၵဝ်လႅတ်းလႄႈၵဝ်။ ၼႆႉၼႆႉ ၵဝ်ဢဝ်ယွၼ်းဝႆႉ ဢၼ်ၼၼ်ႉၵေႃႈႁၼ်ၼႃႇ။ ၵဝ်ယွၼ်းဝႆႉၸိုဝ်ႈ ဢၼ်ၵဝ်ၸူၼ်လႆႈၼၼ်ႉၼႃႇ ၵဝ်တႄႉ။ ၵဝ်လႅၵ်ႈ ဢဝ်မႃးႁူဝ်ၼႆႉ လႅၵ်ႈဢမ်ႇလႆႈ။ ၵဝ်တႄႉ ၵဝ်လႆႈၼႃႇ ၵဝ်။ ၼႆႉပဵၼ်မႃးႁူဝ်ၸူၼ်ၼၼ်ႉလႆႈမႂ်း။ ၵဝ်ဢဝ်မႃးႁူဝ်ၼႆႉ လႅၵ်ႈၸိုဝ်ႈၵဝ်ဢမ်ႇလႆႈ။ ၸူၼ်မိူဝ်ႈၵႆႈၼၼ်ႉ မၼ်းၵိၼ်လႆႈယူႇ။ ၵေႃႈဝႃႈ ၵဝ်ထၢမ်ပၼ်တႃႇမႃး ၵေႃႈဢမ်ႇဢဝ် ၵေႃႈဢမ်ႇၶႂ်ႈပၼ် ၵေႃႈဢမ်ႇ မၼ်းတွင်းႁဝ်း မၼ်းတွင်းႁဝ်း။ ၵဝ်ၼႆႉ ဢၢႆႈၵဝ် လူတ်ႇၸူၼ်သူၼႆႉ။ ႁဝ်းတေဢဝ်ဝႆႉၼႆၵဝ်ၼႆႉ။ ႁဝ်းႁဵတ်းပၢင်ၵုမ်ၵၼ်ၵွၼ်ႇ ယဝ်ႉဝႃႈၼႆ တႃႇတေ ႁဝ်းၼင်ႈပၢင်ၵုမ်ၵၼ်ၵွၼ်ႇ။ သုမ်းၸႂ်ၸုမ်းႁဝ်း သုမ်းပႃးၶႅပ်းတိၼ်။ သင်ႁဝ်းၽွမ်ႉၵၼ်ၼႆ မၼ်းၵေႃႉလဵဝ်ဝႆႉႁိုဝ် မိူဝ်ႈၵႆႈၼၼ်ႉ။ ဢဝ်ၸိူင်ႉၼၼ် ၵွပ်ႈထိုင် မိူဝ်ႈႁဝ်းသင်ပႆႇသီႇၽွမ်ႉၵၼ်ၼႃႇ။ လႆႈ ပွၵ်ႈၼႃႈ ႁဝ်းၸင်ႇလႆႈထူပ်းၵၼ်ထႅင်ႈၼႃႈ။ ၵိၼ်လဝ်ႈၵၼ်ၼႃႈဝႃႈ မႃး။ မွၵ်ႇတေမႃး ႁူဝ်မႃး ၸႃႉလူင်ဢဝ်ၼႆႉၼႃႈ။ ဢၢႆႈၶဝ်ၸိူင်ႉၼႆၵေႃႈ ၶွပ်ႈၸႂ်ထိုင် ၸၢႆးၼွင်ႉ ၼၢင်းၶိၼ်ႇၼု လၢၼ်ႉၶၢႆယႃႈယႃ လႄႈ ၶိူင်ႈၸၢၵ်ႈ ၵူႈလွင်ႈလွင်ႈ တၢင်းၼႃႈၵၢတ်ႇ ဝဵင်းၵႃလိ ၸွႆႈထႅမ်မႃး ႁႅင်းငိုၼ်း တွၼ်ႈတႃႇ ဢိတ်ႇပပ်ႉယွမ်ႉသီ တွၼ်ႈပၼ်လုၵ်ႈဢွၼ်ႇ ႁူင်းႁဵၼ်းပၢင်သွၼ်လိၵ်ႈတႆး ၶၢဝ်းမႆႈ ၼႂ်းပီ 2018 တႃႇငိုၼ်း 100,000 ပျႃး။ ၶွပ်ႈၸႂ်ယႂ်ႇၼမ်ၶႃႈ။ မႂ်ႇသုင်ၶႃႈ။ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶဝ် လႆႈၸႂ်ၸိူင်းပွတ်းဢွၼ်ႇ တႆးၵေႃႉလီႁဝ်းၶႃႈၼႆႉ ပေႃးဝႃႈၼႆၸိုင် ၶဝ်ႈမႃးတီႈ ယူႇထုပ်ႉ တႆးၵေႃႉလီ သျၢၼ်းမူဝ်ႇဝီႇ ၼႆၶႃႈဢေႃႈ။ ယဝ်ႉၵေႃႈ တဵၵ်း သပ်ႉသၶရၢႆႉ တႂ်ႈၼႆႉၶႃႈ။ ဢမ်ႇၼၼ် သင်ၸႂ်ႉဝႆႉလိၵ်ႈထႆးၼႆၵေႃႈ ၵူတ်းတိတ်းတၢမ်းလႆႈၶႃႈ။ တႆးၵေႃႉလီ သျၢၼ်းမူဝ်ႇဝီႇ ယိၼ်းလီႁပ်ႉတွၼ်ႈ။ လၢၼ်ႉၶၢႆယႃႈယႃ လႄႈ ၶိူင်ႈၸၢၵ်ႈ ၵူႈလွင်ႈလွင်ႈ ၸၢႆးၼွင်ႉ ၼၢင်းၶိၼ်ႇၼု တၢင်းၼႃႈၵၢတ်ႇ ဝဵင်းၵႃလိ မၢႆၾူၼ်း 0818502 4 ဢမ်ႇၼၼ် 09250342893၊ 09250342979၊ 0925115594 6 ၵပ်းသိုပ်ႇမႃးလႆႈယူႇ ၵူႈၶၢဝ်းယၢမ်းၶႃႈဢေႃႈ။